မႂ်ႇသုင် ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸုမ်းတူင်ႇဝူင်းၵူၼ်း ၼႂ်းဝဵင်းတူၼ်ႈတီး ႁူမ်ႈပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈ ၼင်ႇႁိုဝ်တေလူတ်းယွမ်း ႁႅင်းၵၢၼ်လုၵ်ႈဢွၼ်ႇ ၽွင်းႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ 19။ ပၢင်ပၼ်ပိုၼ်ႉႁူႉၼႆႉ လႆႈၸတ်းႁဵတ်းၵႂႃႇ ၼႂ်းၵၢင်ဝဵင်းတူၼ်ႈတီး မိူဝ်ႈဝၼ်းထီႉ 30 လိူၼ်ၸူႇလၢႆႇ ပီ 2020။ ၽွင်းတၢင်းပဵၼ်ၽေးလမ်ယူႇၼႆႉ ႁူင်းႁဵၼ်းၵေႃႈ ဢမ်ႇပႆႇပိုတ်ႇၵူႈၸၼ်ႉ။ လုၵ်ႈႁဵၼ်းၵမ်ႈၽွင်ႈၵေႃႈ ဢွၼ်ၵၼ်ႁႃႁဵတ်းၵၢၼ် တႃႇႁႃငိုၼ်းမႃးတိၵ်းတိၵ်းလႄႈ ၸင်ႇလႆႈဢွၼ်ၵၼ်ပၼ်တၢင်းႁူႉ သၢၼ်ၶတ်းလွင်ႈၼႆႉၼႆၶႃႈ။ လွင်ႈႁႅင်းၵၢၼ်လုၵ်ႈဢွၼ်ႇ တိူဝ်းၶိုၼ်ႈမႃးၼႆႉၵေႃႈ ပဵၼ်ယွၼ်ႉတုၵ်ႉယၢၵ်ႈၵိၼ်းၽၢၼ်ၶႃႈဢေႃႈ။ ယွၼ်ႉပိူဝ်ႈသင်ၼႆ ၵႃႈႁႅင်းၵၢၼ်လုၵ်ႈဢွၼ်ႇလႄႈ ၵႃႈႁႅင်းၵၢၼ်ၵူၼ်းလူင်ၼႆႉ မၼ်းဢမ်ႇမိူၼ်ၵၼ်။ ၵႃႈႁႅင်းၵၢၼ်လုၵ်ႈဢွၼ်ႇၼႆႉ မၼ်းဢေႇဝႆႉ။ ၵူၺ်းၵႃႈ လုၵ်ႈဢွၼ်ႇၼႆႉ ဢမ်ႇလၵ်းလဵင်ဢွႆႇမွႆႈသင်လႄႈ မၢင်တီႈၼႆႉ ၶႂ်ႈႁွင်ႉလုၵ်ႈဢွၼ်ႇႁဵတ်းၵၢၼ်ၵူၺ်း။ ၼႂ်းၶၢဝ်းတၢင်းပဵၼ်ၼႆႉ ဢွၼ်ၵၼ်ၵပ်းၵိၼ်းတင်းသဵင်ႈ။ ပေႃးၵပ်းၵိၼ်းမႃးၸိူင်ႉၼႆ တႄႇဢဝ်လုၵ်ႈဢွၼ်ႇလႆႈႁဵတ်းၵၢၼ် ၼင်ႇႁိုဝ်ၵၢၼ်ငၢၼ်း ပေႃးတေဢွၵ်ႇၾၢင်ႁၢင်ႈမၼ်းၼၼ်ႉၵေႃႈ တိူဝ်းမုင်ႈမွင်း ၶႂ်ႈလႆႈႁႅင်းၵၢၼ်လုၵ်ႈဢွၼ်ႇမႃး။ ငဝ်းလၢႆးၸိူင်ႉၼႆတႄႉ ၶႃႈၶဝ်ဢမ်ႇၶႂ်ႈႁႂ်ႈမၼ်းပဵၼ် ႁႂ်ႈဢွၼ်ၵၼ်ၵိုတ်းလိုဝ်ႈၼႆၶႃႈ။ လုၵ်ႈဢွၼ်ႇၸိူဝ်းဢႃႇယု 14 တေႃႇ 18 ၼႆႉ ပဵၼ်ၽွင်းတေလႆႈႁဵၼ်းလိၵ်ႈၼႆသေတႃႉ ပေႃးဢမ်ႇႁဵတ်းၵၢၼ်ဢမ်ႇပဵၼ်ၼႆ လုၵ်ႈဢွၼ်ႇၼၼ်ႉ တေလႆႈယူႇလီၶႅင်ႁႅင်း တေလႆႈႁဵတ်းၵၢၼ်တီႈလွတ်ႈၽေး ၶၢဝ်းယၢမ်းႁဵတ်းၵၢၼ်ၵေႃႈ တေလႆႈမီး 6 ၸူဝ်ႈမူင်းၵူၺ်းၼႆၶႃႈ။ ဢွၼ်ႇၼႆႉ ပဵၼ်ပၢၼ်ဢၼ်ထုၵ်ႇလႆႈၶိုၼ်ႈႁဵၼ်းၵူၺ်းလႄႈ ၵူၼ်းၸိူဝ်းဢၼ်ဢႃႇယု 18 တဵမ်ယဝ်ႉၼၼ်ႉ မီးပုၼ်ႈၽွၼ်း တႃႇတူၺ်းထိုင်လုၵ်ႈဢွၼ်ႇၶဝ်ၵူႈၵေႃႉ ၼင်ႇႁိုဝ်လုၵ်ႈဢွၼ်ႇတေဢမ်ႇတူၵ်းယူႇၼႂ်းၵၢၼ်ငၢၼ်းဢၼ်မီးၽေးၶဵၼ်သေ ပေႃးတေႁွတ်ႈထိုင်လႆႈတီႈၵၢၼ်ႁဵၼ်းၼၼ်ႉ ႁႂ်ႈဢွၼ်ၵၼ်ၸွႆႈတူၺ်းထိုင်ၵႂႃႇၼႆ ၶႂ်ႈတိုၵ်းသူၼ်းၼင်ႇၼႆၶႃႈ။ အကုန်လုံး ဝိုင်းဝန်းပေးဖို့လည်း တိုက်တွန်းလိုပါတယ်။ ၼႂ်းမိူင်းႁူမ်ႈတုမ်ၼႆႉ ႁႅင်းၵၢၼ်လုၵ်ႈဢွၼ်ႇမီးယူႇ 1.2 လၢၼ်ႉသေ မွၵ်ႈၶိုင်ႈၼိုင်ႈၼႆႉ တူၵ်းယူႇဝႆႉၼႂ်းၵၢၼ်ငၢၼ်းဢၼ်မီးၽေးၶဵၼ် မိူၼ်ၼင်ႇ ၵၢၼ်ၶုတ်းထၢၼ်ႇႁိၼ် ၵၢၼ်ၵေႃႇသၢင်ႈၸိူဝ်းၼႆႉ။ ဝၼ်းသၢၼ်ၶတ်းလွင်ႈၸႂ်ႉႁႅင်းၵၢၼ်လုၵ်ႈဢွၼ်ႇလုမ်ႈၾႃႉၼႆႉ ပဵၼ်ဝၼ်းထီႉ 12 လိူၼ်ၸုၼ်ႇၼႆသေတႃႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႄႈ ၸင်ႇလႆႈသုတ်ႉၶၢႆႉသေ မႃးၸတ်းႁဵတ်းၼႂ်းဝၼ်းထီႉ 30 လိူၼ်ၸူႇလၢႆႇၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။